ၶၢဝ်ႇ သိုၵ်းဝႃႉတင်းသိုၵ်းမၢၼ်ႈ ႁူမ်ႈတင်းၶႄႇလႄႈရတ်ႉသျႃး ႁိမ်ၵၼ်ၶုတ်းဢဝ်ႁႄႈလႄႈၶမ်း တီႈဝဵင်းမိူင်းတူၼ်။ မိူဝ်ႈဝၼ်းထီႉ 4၊ 6 လိူၼ် ပီ 2026 ၸုမ်းၵဝ်ႉငဝ်ႈသုၼ်ႇလႆႈၵူၼ်းၸိုင်ႈတႆး SHRF ႁၢႆးငၢၼ်းဝႃႈ သိုၵ်းမၢၼ်ႈႁူမ်ႈမိုဝ်းတင်းၶွမ်ႇပၼီႇမိူင်းရတ်ႉသျႃး သိုၵ်းဝႃႉသမ်ႉႁူမ်ႈမိုဝ်းၵၼ်တင်းၶွမ်ႇပၼီႇမိူင်းၶႄႇသေ ႁိမ်ၵၼ်ၶုတ်းဢဝ်ႁႄႈသႅၼ် ထၢၼ်ႇသတဵၼ်ႇ ဝေႃႇၽရႃႇ ၸွမ်းသၼ်လွႆၶီႈလဵၵ်း ဢၼ်သုင်သုတ်းၼႂ်းဝဵင်းမိူင်းတူၼ် ၸိုင်ႈတႆးပွတ်းဢွၵ်ႇၼၼ်ႉၼႆယူႇယဝ်ႉ။ ၼႂ်းၽိုၼ်ႁၢႆးငၢၼ်းၼၼ်ႉ ၸႅင်ႈၶေႃႈမုၼ်းဝႆႉဝႃႈ ထၢင်မိူင်ႁႄႈထၢၼ်ႇသတဵၼ်ႇ ဢၼ်သိုၵ်းဝႃႉႁူမ်ႈတင်းမိူင်းၶႄႇသေ ၶုတ်းဢဝ်ယူႇၼႆႉ မီးၼႂ်းဢိူင်ႇမိူင်းၸွတ်ႇ။ ၽၢႆႇၸဝ်ႈၼႃႈတီႈၶဝ် ဢိၼ်ႇၸိၼ်ႇၼီႇယႃႇၶႄႇ လူင်းပိုၼ်ႉတီႈလဵပ်ႈႁဵၼ်းထတ်းၶေႃႈမုၼ်း တႃႇတေတႄႇၼႃႈၵၢၼ်ၶုတ်းႁႄႈ မိူဝ်ႈပီ 2022 ထိုင်မႃးပီ 2023၊ 2024 ၸင်ႇလူင်းမိုဝ်း ၸူင်ပိုင်ႈႁူးလိၼ်။ ပီ 2025 သၢင်ႈၽၢႆႁဵတ်းဢၢင်ႇၵဵပ်းၼမ်ႉ ၼိူဝ်ၼမ်ႉၽၵ်းၵုတ်ႇ တၢင်းသုင်မီး 3 ၵီႇလူဝ်ႇမီႇတႃႇယဝ်ႉတူဝ်ႈသေ လိူၼ်ၾႅပ်ႇဝႃႇရီႇ ပီ 2026 ၸင်ႇတႄႇလူင်းမိုဝ်းၶုတ်းဢဝ်ႁႄႈ တႄႉတႄႉဝႃႈဝႃႈၼႆယူႇယဝ်ႉ။ ၶိူင်ႈၸႂ်ႉတိုဝ်းတႃႇၶုတ်းဢဝ်ႁႄႈ ၼႂ်းၸႄႈဝဵင်းမိူင်းတူၼ်ၼႆႉ တေႃႉဢဝ်မႃးတီႈမိူင်းၶႄႇ တၢင်ႇႁိူဝ်းလွင်ႈလူင်းမႃးၸွမ်းၼမ်ႉၶွင် ထိုင်တႃႈႁိူဝ်းဝၢၼ်ႈပုင်ႇ ဢၼ်မီးတၢင်းဢွၵ်ႇတႃႈၶီႈလဵၵ်းယဝ်ႉ ဢဝ်တၢင်ႇလူတ်ႉတၢင်ႇၵႃး လတ်းၵႂႃႇၼႂ်းဝၢၼ်ႈပုင်ႇ ၼႂ်းၸႄႈဝဵင်းမိူင်းသၢတ်ႇလႄႈ ဢိူင်ႇၼႃးၵွင်းမူး ၼႂ်းၸႄႈဝဵင်းမိူင်းတူၼ် ၵႂႃႇၸူးထၢင်မိူင်းၸွတ်ႇၼႆယဝ်ႉ။ ၸၢႆးႁေႃသႅင် ၽူႈၶၢၼ်ပၢၵ်ႇ ၸုမ်းၵဝ်ႉငဝ်ႈသုၼ်ႇလႆႈၵူၼ်းၸိုင်ႈတႆး SHRF လၢတ်ႈၵႂႃႇတီႈၽူႈတွႆႇႁွၵ်ႈဝႃႈ ယိူင်းဢၢၼ်းတႄႉၵေႃႈ ၶႂ်ႈၵိုတ်းတင်းမူတ်း ၽေးၵွင်ႉငုၼ်းသၼ် ဢၼ်ၵူၼ်းၼႂ်းပိုၼ်ႉတီႈႁဝ်း လႆႈၶၢမ်ႇတၢမ်ႇမၼ်းယူႇမိူဝ်ႈလဵဝ်ၼႆႉ မႃးၸွမ်းၵၢၼ်ၶုတ်းႁႄႈၶုတ်းၶမ်း ၶုတ်းဢဝ်ၶူဝ်းႁႄႈတိုၼ်းလၢင်း ၼႂ်းပႃႇထိူၼ်ႇၸိူဝ်းၼႆႉတင်းသဵင်ႈယဝ်ႉ။ ၼင်ႇႁိုဝ် ၵူၼ်းမိူင်းၼႂ်းပိုၼ်ႉတီႈ ပေႃးတေလႆႈၸႂ်ႉတိုဝ်းၸၢတ်ႈပၢၼ်လီ ႁႃၵိၼ်လဵင်ႉတွင်ႉငၢႆႈလူမ်ၼၼ်ႉ ထုၵ်ႇလီၵိုတ်းၵၢၼ်ၶုတ်းႁႄႈၶုတ်းၶမ်း ဢၼ်ၸႂ်ႉတိုဝ်းလႆႈယႃႉပႃႇထိူၼ်ႇ ထိုင်တီႈပေႃးပဵၼ်ငူၼ်ႉၵွင်ႉဝႃႈၼႆ။ ႁႄႈသႅၼ်ထၢၼ်ႇသတဵၼ်ႇ ဢၼ်သိုၵ်းဝႃႉတင်းသိုၵ်းၶႄႇ ႁူမ်ႈမိုဝ်းၵၼ်ၶုတ်းဢဝ် ယူႇတၢင်းၼႃႈၸဵင်ႇၸၢၼ်း လွႆၶီႈလဵၵ်း ၸဵင်ႇႁွင်ႇဝၼ်းဢွၵ်ႇ မိူင်းၸွတ်ႇ ႁၢင်ႇၵႆၵၼ်တင်းလႅၼ်လိၼ်မိူင်းထႆး 6 ၵီႇလူဝ်ႇမီႇတႃႇၼၼ်ႉ တေႃႉတၢင်ႇဢဝ်လတ်းၵႂႃႇတႃႈၶီႈလဵၵ်းမိူင်းၽႅၵ်ႈသေ သူႇၸူးလႅၼ်လိၼ်မိူင်းတႆးမိူင်းၶႄႇ တီႈမိူင်းလႃး ၼိုင်ႈပွၵ်ႈလႂ် ဢဝ်ၵႃးလူင်သႅၼ်း 12 လေႃႉ တၢင်ႇၵႂႃႇမွၵ်ႈႁႃႈလမ်း တီႈဢေႇသုတ်းၼႆယဝ်ႉ။ လႆႈႁူႉဝႃႈ မူႇဝၢၼ်ႈဢၼ်ယူႇႁိမ်းဢွင်ႈၶုတ်းႁႄႈ ၸမ်လိူဝ်ပိူၼ်ႈသုတ်းၼႆႉ ပဵၼ်ဝၢၼ်ႈဝႃႉ မီးၸွမ်းသၢပ်ႇၼမ်ႉၽၵ်းၵုတ်ႇ။ မိူဝ်ႈၶၢဝ်းၽူၼ်ပီ 2025 မီးၵွင်ႉၶီႈလိၼ်ၶီႈသၢႆး လႆလွင်ႈၸွမ်းၼမ်ႉမႃး ထူမ်ႈသႂ်ႇၼႂ်းတူင်ႈၼႃး ဢၼ်ၵူၼ်းမိူင်းယူႇသဝ်း ၵူၼ်းမိူင်းၸိူဝ်းယူႇၺႃးႁၢင်ႈသၢႆၼမ်ႉၵုတ်ႇ ႁိမ်းႁွမ်းမိူင်းၸွတ်ႇလႄႈ ႁဵတ်းႁႂ်ႈဢမ်ႇၸၢင်ႈၽုၵ်ႇသွမ်ႈသင်လႆႈၼႆ SHRF ႁၢႆးငၢၼ်းဝႆႉၼင်ႇၼႆ။ မိူင်းၸွတ်ႇၼႆႉ မီးဝၢၼ်ႈတႆးၼမ်လိူဝ်ပိူၼ်ႈသုတ်း မီးပႃးဝၢၼ်ႈလႃးႁူႇယူႇဝႆႉၵမ်ႈၽွင်ႈ။ လိူဝ်ၼၼ်ႉ ၵူၼ်းရတ်ႉသျႃးလႄႈ ၸဝ်ႈၼႃႈတီႈပလိၵ်ႈတင်းၸုမ်းပျီႇတူႉၸိတ်ႉ ၽၢႆႇတႂ်ႈသိုၵ်းမၢၼ်ႈၵုမ်းၵမ်ၵေႃႈ လူင်းပိုၼ်ႉတီႈၵႂႃႇတူၺ်း တီႈၶုတ်းႁႄႈၸွမ်းတပ်ႉလွႆၶီႈလဵၵ်း မိူဝ်ႈပီ 2025။ ထိုင်မႃးပီ 2026 ၽူႈၵွၼ်းတပ်ႉပျူႇႁႃႇ သိုၵ်းမၢၼ်ႈမိူင်းတူၼ် ႁွင်ႉဢဝ်ၵူၼ်းရတ်ႉသျႃးမွၵ်ႈ 10 ၵေႃႉ ၵႂႃႇႁူပ်ႉဢုပ်ႇၵၢင်ႉၵႄႇဝၢၼ်ႈ ပဵၼ်တၢင်းၵၢၼ်ယဝ်ႉဝႃႈၼႆ။ ဢွင်ႈတီႈၸုမ်းသိုၵ်းမၢၼ်ႈတင်းသိုၵ်းရတ်ႉသျႃးၶဝ် တႄႇၶုတ်းႁႄႈသႅၼ်း ဢႅၼ်ႇတီႇမူဝ်ႇၼီႇၼႆႉ မီးၸဵင်ႇၸၢၼ်းဝၼ်းဢွၵ်ႇ တီႈၸုမ်းသိုၵ်းဝႃႉတင်းၶွမ်ႇပၼီႇ ႁူမ်ႈမိုဝ်းၵၼ်ၶုတ်းဢဝ်ထၢၼ်ႇသတဵၼ်ႇ ၼိူဝ်သၼ်လွႆၶီႈလဵၵ်းၼၼ်ႉမိူၼ်ၵၼ်ၼႆယဝ်ႉ။ လႆႈႁူႉၸွမ်းၶေႃႈမုၼ်းၶၢဝ်ႇ ၽူႈတွႆႇႁွၵ်ႈတႅမ်ႈတၢင်ႇဝႆႉ မီးၼင်ႇၼႆၶႃႈဢေႃႈ။ မႂ်ႇသုင်တင်းသဵင်ႈၶႃႈ။ ၵေႃႉလႂ်ဢမ်ႇမျၢတ်ႈၵေႃႈ ၵေႃႉၼိုင်ႈမျၢတ်ႈယူႇ။ မၼ်းလႆႈၽွၼ်းလီၵႂႃႇ ပေႃးတၢင်းၵၢၼ်ပၢႆးမၢၵ်ႈမီး။ ၵူၺ်းၵႃႈ ဢၼ်ပႃႇတီႇမႂ်ႇသုင်ၸိုင်ႈတႆးႁဵတ်းၼၼ်ႉသမ်ႉ ဢဝ်ၵၢၼ်မိူင်းမႃးႁဵတ်းမိူၼ်ၼင်ႇပၢႆးမၢၵ်ႈမီး၊ ဢဝ်ပၢႆးမၢၵ်ႈမီးမႃးႁဵတ်းၵၢၼ်မိူင်း။ ဢၼ်ၼၼ်ႉတႄႉ မၼ်းပဵၼ်ၽွၼ်းဝႆႉယဝ်ႉၶႃႈၼေႃႈ၊ ဢၼ်ၼၼ်ႉမၼ်းပဵၼ်ၽွၼ်းဝႆႉ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဢၼ်ၼႆႉ ပႃႇတီႇမႂ်ႇသုင်ၸိုင်ႈတႆးၶဝ် ထုၵ်ႇလီလႆႈထတ်းဝႆးဝႆးၼႃႇ။ ပေႃးဢၼ်ႁဵတ်းၵၢၼ်တႃႇတႆးတႄႉတႄႉ ပေႃးဢၼ်ႁဵတ်းၵၢၼ်ပၢႆးမၢၵ်ႈမီးတႄႉ မႅၼ်ႈၼႃႇ ပႃႇတီႇမႂ်ႇသုင်ၸိုင်ႈတႆးၶဝ်ႁဵတ်းၼႃႇ ယွၼ်ႉပိူဝ်ႈမီးၽူႈၶဵၼ်ၶႃႈ၊ မီးၽူႈၶဵၼ်။ ပေႃးဝႃႈၸုမ်းလႂ်မႃးသၢၼ်ၶတ်းႁဝ်းၼႆ ဢဝ်ဢူၺ်းလီတီႈႁဝ်းပဵၼ်ၸဝ်ႈတိုၼ်းလၢင်းႁူမ်ႈမၼ်းၼၼ်ႉ မႃးႁူမ်ႈမၼ်းၼႆ မၢင်မၼ်း သဵၼ်ႈတၢင်းၵႃႉၶၢႆၵေႃႈ ၵႂႃႇလႆႈငၢႆႈ၊ သဵၼ်ႈတၢင်းၵဵပ်းၶွၼ်ႇၵေႃႈ လႆႈၼမ်၊ ၵမ်းၼႆႉ သိုၵ်းၶဝ်ၵေႃႈ ဢမ်ႇမီးၽေး။ ပေႃးဝႃႈတၢင်းၵၢၼ်ပၢႆးမၢၵ်ႈမီးဝႃႈၼႆ ပႃႇတီႇမႂ်ႇသုင်ၸိုင်ႈတႆး လႆႈဝႃႈလၵ်းလႅမ်ဢႃႈၼႃႇ။ ပေႃးဝႃႈပၢႆးမၢၵ်ႈမီးသုၼ်ႇတူဝ်ၵေႃႈ ႁဝ်းဝႃႈၼေႃႈ ပေႃးတႃႇၸိူဝ်ႉၸၢတ်ႈႁဝ်းတႄႉ မၼ်းလိူဝ်သင်ဢႃႈၼႃႇ။ ၼိူဝ်လိၼ် တႂ်ႈလိၼ် ၼႂ်းၼမ်ႉ သဵၼ်ႈတၢင်းၵႂႃႇပႆ ပိူၼ်ႈတင်ႈၵိၵ်ႉတင်ႈလၢၼ်ႇမူတ်းဢႃႈၼႃႇ။ တေၵႂႃႇတၢင်းၼႂ်းၼႆႉ ပိူၼ်ႈပႂ်ႉၵဵပ်းၵိၼ်ၶွၼ်ႇႁဝ်း ဢၢႆႈၵေႃႈသၢင်ႈႁဵၼ်းႁႅင်းပိူၼ်ႈ။ ၵမ်းၼႆႉ ထိုင်ႁဝ်းလူဝ်ႇလဵင်ႉၶဝ်ႈၼႆ ၵူၼ်းမိူင်းၵေႃႈ လႆႈၸူႉတုင်မႃးၼႆ ၵႂႃႇလဵင်ႉၶဝ်ႈ။ ပိူၼ်ႈၵိၼ်ၶဝ်ႈႁဝ်း ဢၢႆႈၶိုၼ်းႁဵတ်းၵၢၼ်ပိူၼ်ႈၼႃႇ၊ ႁဝ်းသမ်ႉၵိၼ်ၶဝ်ႈႁဝ်းသေၵေႃႈ ႁဵတ်းၵၢၼ်ပၼ်ပိူၼ်ႈ။ ဢၼ်ၼၼ်ႉတႄႉ ႁဝ်းပဵၼ်ၽႃႇႁၢင်ႈ ဢၼ်ႁၢင်ႈႁၢႆႉဝႆႉၼေႃႈ ၼႂ်းတပ်ႉသိုၵ်းတႆးႁဝ်းၶႃႈ။ ဢၼ်ပႃႇတီႇမႂ်ႇသုင်ၸိုင်ႈတႆးႁဵတ်းၼႆႉ ၵူၼ်းသိုၵ်းပႃႇတီႇမႂ်ႇသုင်ၸိုင်ႈတႆး မၢင်ၵေႃႉၵေႃႈတေႁူႉ မၢင်ၵေႃႉၵေႃႈတေဢမ်ႇႁူႉ၊ မၢင်ၵေႃႉႁူႉယူႇ ဢမ်ႇလၢတ်ႈဢွၵ်ႇလႆႈ၊ မၢင်ၵေႃႉႁူႉယူႇၵေႃႈ တေႁဵတ်းၵႅင်ႈဢမ်ႇႁူႉ။ ၵေႃႈယွၼ်ႉမၼ်းလႄႈ ႁဵတ်းႁိုဝ်ၵေႃႈ မၼ်းလႆႈလွင်ႈမိူင်းၼႆႉ ဢဝ်ၶၢဝ်းယၢမ်းလီယူႇၵႂႃႇၵေႃႈ ႁဝ်းၼႆႉမီးၽေးၶဵၼ်။ ဢၼ်ၼႆႉလၢႆးၼႆႉၵေႃႈ တေၸၢင်ႈသၢင်ႈတေႃႇယူႇ ပေႃးတွၼ်ႈတႃႇပၢႆးမၢၵ်ႈမီးသုၼ်ႇတူဝ်။ ၵူၺ်းၵႃႈ တွၼ်ႈတႃႇၸိူဝ်ႉၸၢတ်ႈႁဝ်းၶႃႈတႄႉ ပႃႇမႆႉႁဝ်းၵေႃႈတေၵႂၢႆ ၼမ်ႉလိၼ်ႁိၼ်ၽႃႁဝ်းၵေႃႈတေသုမ်း။ ၵမ်းၼႆႉ ၵူၼ်းႁဝ်းၵေႃႈတေဢမ်ႇမီးလွင်ႈထၢင်ႇႁၢင်ႈ။ ဢၼ်ၼႆႉ မၼ်းမီးတႄႉသုမ်းၵပ်းသုမ်းၼေႃႈ။ ဢၼ်တႆးႁဝ်းၶႃႈပဵၼ်ယူႇၼႂ်းၶၢဝ်းယၢမ်းမိူဝ်ႈလဵဝ် ၼႂ်းလွင်ႈငၢၼ်းလၢႆးၵၢၼ်မိူင်းႁဝ်းၼေႃႈ။ ပေႃးတႆးႁဝ်းတူၺ်းလႆႈဝႃႈ တႆးႁဝ်းၼႆႉ ၸမ်ၸႂ်ၵၼ်မႃး ႁၼ်သိုၵ်းတႆးႁဝ်းၵႂႃႇဢုပ်ႇၵၼ် ၼႂ်းပိုၼ်ႉတီႈသေ ၼုင်ႈၶူဝ်းၶဵဝ်ၶူဝ်းလၢႆးၶဝ်ႈႁႃၵၼ် ဢၼ်ၼၼ်ႉၵေႃႈ တႆးႁဝ်းတေၸူမ်းဢႃႈ။ ၵူၺ်းၵႃႈ မၼ်းတူၺ်းၽိဝ်ၽိူၼ်မၼ်းၵူၺ်းၼေႃႈ၊ တူၺ်းသိုဝ်ႈၶူဝ်းတၢင်းၼွၵ်ႈမၼ်းၵူၺ်း။ ၵူၺ်းၵႃႈ ၵၢၼ်တႆးႁဝ်းၼၼ်ႉ ၸွင်ႇမၼ်းဢွင်ႇႁႃႉၼႆ မၼ်းဢွင်ႇ။ ယွၼ်ႉပိူဝ်ႈၼႆ ပေႃးဝႃႈပၼ်ပိူၼ်ႈမႃးယူႇတၢင်းၼႂ်းႁဝ်းၼႆ ၼႂ်းမိူဝ်ႈႁဝ်း ပေႃႇလသီႇႁဝ်းၵေႃႈဢမ်ႇမိူၼ်ၵၼ်ၼေႃႈ၊ ယိူင်းဢၢၼ်းႁဝ်းၵေႃႈဢမ်ႇမိူၼ်ၵၼ်၊ ၼႃႈၵၢၼ်ႁဝ်းၵေႃႈဢမ်ႇမိူၼ်ၵၼ်။ ႁဝ်းသမ်ႉပၼ်ပိူၼ်ႈမႃးသႂ်ႇၶူဝ်းႁဝ်း ႁဵတ်းၵၢၼ်ပိူၼ်ႈ၊ ႁဝ်းသမ်ႉဝႃႈပဵၼ်ဢူၺ်းလီၵၼ်ၼႆ ဢၼ်ၼႆႉႁဝ်းသုမ်းဝႆႉယဝ်ႉၼႃႇ၊ ႁဝ်းသုမ်းတဵမ်တဵမ်ဢႃႈ။ သူၼ်သူၵေႃႈ ၶၢႆပၼ်ႁဝ်းလႄႈ။ ဢၼ်ၼႆႉ ၸၢင်ႈႁဵတ်းႁႂ်ႈႁဝ်းၶႃႈ ဢူၼ်ႈဢွၼ်ႇၵႂႃႇတႄႉတႄႉၼေႃႈ။ ၵမ်းၼႆႉ ပေႃးပိူၼ်ႈမီးမႃးၼႆ ၼႃးၵေႃႈပဵၼ်ၼႃးပိူၼ်ႈၼေႃႈ၊ ဝၢၼ်ႈၵေႃႈ ၸၢင်ႈပဵၼ်ဝၢၼ်ႈပိူၼ်ႈၼေႃႈ၊ မိူင်းဢၼ်ဝႃႈၵေႃႈ ၸၢင်ႈယဵၼ်းပဵၼ်မိူင်းပိူၼ်ႈၵႂႃႇ။ ပေႃးႁဵတ်းၸိူင်ႉၼၼ်လႄႈ တေႃႈႁႂ်ႈႁဝ်းမီးႁႅင်းသိုၵ်းၵေႃႈ ပေႃးႁဝ်းၶႅင်ၶေႃးဢိတ်း ပိူၼ်ႈတွႆႇပႅတ်ႈယဝ်ႉၼႃႇ။ ပေႃးႁဝ်းၵူမ်ႈႁူဝ် ပိူၼ်ႈၸႂ်ႉၵိၼ်၊ သိုၵ်းႁဝ်းၵေႃႈ ၸၢင်ႈပဵၼ်ၸိူင်ႉၼၼ်ၼေႃႈ။ မိူၼ်ၸိူင်ႉၼင်ႇ သိုၵ်းၸုမ်းယိပ်းၵွင်ႈၵၢင်ႇ မိူၼ်ၸိူင်ႉၼင်ႇ ယုၵ်ႉတူဝ်ယၢင်ႇ ႁႃးမၢတ်ႉ။ ႁႃးမၢတ်ႉၼႆႉ ပဝ်ႉမၢႆသုင်သုတ်းမၼ်းၼႆႉ ယိူင်းဢၢၼ်းတႃႇတေတင်ႈရတ်ႉဢိတ်ႉသလၢမ်ႇၼေႃႈ၊ တင်ႈမိူင်းမုသလိမ်ႇၶိုၼ်ႈမႃး ႁႂ်ႈတႃႇတေပဵၼ်မိူင်းပႃႇလႅတ်ႉသတၢႆးၵွၼ်းၶေႃၼၼ်ႉ မၼ်းတေႃႇသူႈတဵမ်တီႈ။ ၵူၺ်းၵႃႈ ဢၼ်မၼ်းၵႂႃႇတေႃႇသူႈၼၼ်ႉ မၼ်းပဵၼ်ၸုမ်းဢၼ်ဢဵၼ်ႁႅင်းယႂ်ႇလိူဝ်မၼ်း။ ၵမ်းလိုၼ်းသုတ်းမႃး ႁႃးမၢတ်ႉၼႆႉ မိူင်းၶဝ်ၼႆႉ ၵွႆတင်းမိူင်း။ ၵွႆယွၼ်ႉပိူဝ်ႈၽႂ်ၶႃႈ။ ၵွႆယွၼ်ႉပိူဝ်ႈ ဢီႇရၢၼ်ႇၼႆႉ ၸႂ်ႉပႃႇလႅတ်ႉသတၢႆးၼႆႉ ၸႂ်ႉႁႃးမၢတ်ႉၶဝ်ၼႆႉ တိုၵ်းဢိတ်ႉသရေး။ ၼင်ႇႁိုဝ် ဢိတ်ႉသရေးတေႁႅင်းဢူၼ်ႈသေ တေဢမ်ႇၸၢင်ႈမီးႁႅင်းၵႂႃႇမၢင်ႉဢီႇရၢၼ်ႇ ၼႂ်းပဝ်ႉမၢႆၶွင်ဢီႇရၢၼ်ႇၼၼ်ႉ ၸႂ်ႉၵိၼ်ႁႃးမၢတ်ႉ။ ၵမ်းလိုၼ်းသုတ်းမႃး ႁႃးမၢတ်ႉၼႆႉ ဢမ်ႇမီးဢီႇရၢၼ်ႇမႃးၸွႆႈမၼ်းၼႆၵေႃႈ လႆႈယွမ်းၵိုတ်းပၢင်တိုၵ်းၵႂႃႇသေ မိူဝ်ႈလဵဝ်ၼႆႉ ပဵၼ်ၶိူင်ႈမိုဝ်းဢီႇရၢၼ်ႇၼႆႉ တဵမ်တဵမ်ၶႃႈၼႃႇၼေႃႈ။ ၵမ်းၼႆႉ မိူင်းပႃႇလႅတ်ႉသတၢႆးႁဝ်းၵေႃႈ ဢမ်ႇလႆႈမႃးၶိုၼ်း၊ ၵူၼ်းၶိူဝ်းၶဝ်ၼၼ်ႉၵေႃႈ ၵွႆၵႂႃႇတင်းၼမ်။ ဢၼ်ၼၼ်ႉၼႆႉ ၽၢင်ႁၢင်ႈမၼ်းဝႃႈ ယွမ်းပဵၼ်ၶိူင်ႈမိုဝ်းပိူၼ်ႈၼႆႉ မၼ်းတိုၼ်းလႆႈလီလႆႈပဵၼ်။ ၵမ်းၼႆႉ ႁဝ်းမႃးတူၺ်းထႅင်ႈ ႁိတ်ႉပူႇလေႃႉ။ ႁိတ်ႉပူႇလေႃႉၼႆႉ မၼ်းၵေႃႈလၢတ်ႈဝႃႈ တႃႇတေၵႅတ်ႇၶႄၸၢဝ်းမုသလိမ်ႇ ဢၼ်ၸၢဝ်းၶိူဝ်းသျီႇဢႃႇၼၼ်ႉ တႃႇတေၵႅတ်ႇၶႄမုသလိမ်ႇသျီႇဢႃႇ ဢၼ်တေႃႇသူႈ ၸုမ်းလႂ်သဵင်ႈဝႃႈ မိူင်းလႂ်သဵင်ႈဝႃႈ ပေႃးဝႃႈၶဝ်ႈမႃးတုမ်ႉတိူဝ်ႉတေႃႇ ၸုမ်းသျီႇဢႃႇႁဝ်းၼေႃႈ မုသလိမ်ႇသျီႇဢႃႇႁဝ်းၼႆႉ ႁဝ်းတေမၢင်ႉတဵမ်တဵမ် မႃးမၢင်ႉဢိတ်ႉသရေးလႆႈ။ ၵမ်းလိုၼ်းသုတ်းမႃး ဢိတ်ႉသရေးၵေႃႈ ထုပ်ႉၶဝ် လႅဝ်တင်းၼမ်တင်းလၢႆၶႃႈ။ ဢီႇရၢၼ်ႇၵေႃႈ ဢမ်ႇၸၢင်ႈၶဝ်ႈမႃးၸွႆႈတႄႉတႄႉ လႆႈတၢႆတႅၼ်းတၢင်ဢီႇရၢၼ်ႇ။ ၵမ်းလိုၼ်းသုတ်းမႃးၵေႃႈ လႆႈယွမ်းဢုပ်ႇၶႃႈ။ ယွၼ်ႉပိူဝ်ႈၸိူင်ႉၼႆ တွင်းဝႃႈ ဢၼ်တႆးႁဝ်းပဵၼ်ယူႇ ၼႂ်းၶၢဝ်းယၢမ်းမိူဝ်ႈလဵဝ်ၼႆႉၵေႃႈ ၵူၼ်းၼုမ်ႇႁဝ်းၼၼ်ႉ ပိူၼ်ႈတေၵႂႃႇႁဵတ်းပဵၼ်ဢဵၼ်ႁႅင်းပိူၼ်ႈ၊ ၵူၼ်းထဝ်ႈၵူၼ်းၵႄႇႁဝ်းၼၼ်ႉ ပဵၼ်ၵူၼ်းႁဵတ်းၶဝ်ႈလဵတ်းၼမ်ႉလဵင်ႉပိူၼ်ႈ၊ ႁႃငိုၼ်းႁႃၶမ်း ႁႃၶဝ်ႈႁႃၼမ်ႉ သၢင်ႈၶွၼ်ႇပၼ်ပိူၼ်ႈ။ ၵမ်းၼႆႉ ပိူၼ်ႈတေတင်ႈၵဵတ်ႉဝႆႉ တၢင်းၶဝ်ႈဝၢၼ်ႈဢွၵ်ႇဝၢၼ်ႈ တၢင်းၶဝ်ႈဝဵင်းဢွၵ်ႇဝဵင်း ႁွႆႈသေ တေၵႂႃႇၵေႃႈ ပိူၼ်ႈတေၸႅတ်ႈတေထၢမ် မီးလွင်ႈထၢင်ႇႁၢင်ႈ။ ၵမ်းၼႆႉ ပေႃးႁဵတ်းၵၢၼ်ပၢႆးမၢၵ်ႈမီးမႃးၼႆ ပေႃးပဵၼ်ၵူၼ်းပိူၼ်ႈၼင်ႇၵၼ် ပိူၼ်ႈပွႆႇၵႂႃႇ။ ပေႃးပဵၼ်တႆးႁဝ်း ပေႃးမၢၵ်ႈမီးမႃးၼႆ ပိူၼ်ႈဢဝ်တၢင်းၽိတ်းပေႃႉသႂ်ႇဝႃႈ ဢၢႆႈၼႆႉမၼ်းမီးၼႃႇလူင် မၼ်းၸွႆႈသိုၵ်းတႆးဢိူဝ်ႈ၊ မၼ်းၸွႆႈၸုမ်းၼၼ်ႉဢိူဝ်ႈ၊ မၼ်းၸွႆႈၸုမ်းၼႆႉဢိူဝ်ႈ၊ ဢဝ်တၢင်းၽိတ်းယဵတ်ႈသႂ်ႇမၼ်းၼႆ ယိုဝ်းမၼ်းတၢႆပႅတ်ႈ။ ဢမ်ႇၼၼ်ၵေႃႈ မိူဝ်းၸူၼ်ဢဝ်မၼ်းပႅတ်ႈ။ ၼင်ႇႁိုဝ်ၵူၼ်းမီးငိုၼ်းႁဝ်းၼၼ်ႉ ပေႃးတေဢမ်ႇၸၢင်ႈယူႇလႆႈ တေဢမ်ႇၸၢင်ႈပဵၼ်ဢဵၼ်ႁႅင်းလူင်ၶိူဝ်းႁဝ်းၵႂႃႇဝၼ်းမိူဝ်းၼႃႈ။ ၵမ်းၼႆႉ ၵူၼ်းမီးငိုၼ်း ပေႃးလႆႈပိူၼ်ႈပၼ်မီးငိုၼ်းၼႆတႄႉ ပေႃးမီးငိုၼ်းၼႆတႄႉၼႆ ၸၢင်ႈၵေႃႈလႆႈ မႃးႁဵတ်းၵၢၼ်ၵေႃႈလႆႈ။ ပၼ်ပိူၼ်ႈ ၵူၼ်းမီးႁဝ်းၼႆႉ ပိူၼ်ႈတေတဵၵ်း ပိူၼ်ႈတေလၵ်ႉ ပိူၼ်ႈတေၸူၼ် ပိူၼ်ႈတေဢဝ်တၢင်းၽိတ်းပေႃႉသႂ်ႇ။ ဢၼ်ၸိူဝ်းၼႆႉ မၼ်းပဵၼ်ဢၼ်တုမ်ႉတိူဝ်ႉတေႃႇ ၼိူဝ်ႉလိူတ်ႈၸိူဝ်ႉၶိူဝ်းႁဝ်းၶႃႈ ဝၼ်းမိူဝ်းၼႃႈ။ ပေႃးၵူၼ်းႁဝ်းၵႂႃႇယူႇၼႂ်းၵမ်မိုဝ်းပိူၼ်ႈၼႆ ပိူၼ်ႈမီးၵွင်ႈၵၢင်ႇလႄႈ ႁဝ်းမီးၽႃႉ မီးမိတ်ႈ မီးလႅဝ်း မီးၽႃႉတီႇ မီးငွၼ်ႉထိူၼ်ႇငွၼ်ႉထႆ မီးဢၼ်တႃႇႁဵတ်းၵိၼ်လဵင်ႉတွင်ႉၵူၺ်းၼႆၵေႃႈ ႁဝ်းတေလႆႈပဵၼ်ဢဵၼ်ႁႅင်းမိူၼ်ပိူၼ်ႈၵူၺ်း။ ပိူၼ်ႈမီးၵွင်ႈမႃးၼႆ ႁဝ်းယူႇၵူႈတႅင်ႇဢႃႈ။ တႆးၼႆႉ ယူႇၸွမ်းၵၼ်ၼႆႉ တင်းဢိူင်ႇတင်းဝၢၼ်ႈ ၼပ်ႉႁူဝ်ပၢၵ်ႇႁူဝ်ႁဵင်ၵေႃႉမၼ်း။ မၢၼ်ႈၶဝ်ႈမႃးၼႂ်းဝၢၼ်ႈၼႆႉ 20 ၵေႃႉ ဝႅၵ်ႇၵွင်ႈမႃး ၵေႃႉလဝ်းလဝ်း ႁဝ်းဝႃႈၼႆၵွၼ်ႇလႃႈ။ တင်းဢိူင်ႇတင်းဝၢၼ်ႈၼႆႉ ၵူၼ်းၼပ်ႉႁူဝ်ႁဵင်ၼႆႉ တေလႆႈၵူမ်ႈႁူဝ်တေႃႇသိုၵ်းမၢၼ်ႈ 20 ၵေႃႉၼၼ်ႉ။ ဢၼ်ၼၼ်ႉ ၶႃႈယူႇၼႂ်းတႅၵ်ႈမၼ်း။ ဝၼ်းတၢင်းၼႃႈမႃး ပေႃးမၼ်းမီးႁႅင်းသိုၵ်းမႃးလႄႈ တႆးႁဝ်းမီးႁႅင်းသိုၵ်းႁပ်ႉမိုဝ်းၼႆၵေႃႈ ပိူၼ်ႈၶႂ်ႈၵိၼ်ၶဝ်ႈ ပိူၼ်ႈႁဵတ်းလိၵ်ႈသူင်ႇမႃး ႁဝ်းၵေႃႈလႆႈသူင်ႇထိုင်တီႈ။ ပေႃးႁဝ်းဢမ်ႇသူင်ႇထိုင်တီႈ ပိူၼ်ႈသူင်ႇႁႅင်းသိုၵ်းပိူၼ်ႈဝႆႉ မွၵ်ႈ 10 ၵေႃႉ 20 ၵေႃႉ ၵွင်ႈၸေးမိုဝ်း ႁဝ်းၵေႃႈလႆႈလႅၼ်ႈႁႃ မီးၵေႃႈႁႃ မႃးၵေႃႈလႅၼ်ႈၼႆ ဢဝ်သၢၵ်ႈပၼ်ပိူၼ်ႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဢၼ်ၼႆႉ ပေႃးႁဝ်းၶႃႈမႃးတူၺ်းၼႆ ငဝ်းလၢႆးတၢင်းၼႃႈၼႆႉ တႆးႁဝ်းၶႃႈ မၼ်းတိုဝ်ႉတၢင်းတႃႇတေပဵၼ်ၸိူင်ႉၼၼ်ၼႆ သုင်ဝႆႉၼေႃႈ။ ပႆႇၵႂႃႇတူၺ်းၵႆ ႁဝ်းတူၺ်းမိူၼ်ၸိူင်ႉၼင်ႇ ထီႇၼႆႉ ၵႂႃႇၵုမ်းၵမ်ဝဵင်းၼမ်ႉၶမ်းၼႆၵွၼ်ႇလႃႈ။ ၵူႈၸၢဝ်းၶိူဝ်းတီႈဝဵင်းၼမ်ႉၶမ်းၼၼ်ႉ ၶဝ်တေႁွင်ႉႁဵတ်းသိုၵ်းၶဝ်ဢႃႈ။ ဢၼ်ၼႆႉ ထၢမ်ဝႃႈ ၵူၼ်းမိူင်းတေသၢၼ်ၶတ်းလႆႈႁႃႉ ဢမ်ႇသၢၼ်ၶတ်းလႆႈၶႃႈ။ ယွၼ်ႉပိူဝ်ႈၶဝ်ၵႂႃႇဢုပ်ႉပိူင်ႇလႆႈ။ ပေႃးသူမႃးၵေႃႈယူႇလွတ်ႈ ပေႃးသူဢမ်ႇမႃးၵေႃႈၺႃးၵိၼ်။ ၵမ်းၼႆႉ ပေႃးသူမႃးၼႆ လုၵ်ႈလၢၼ်သူၼႆႉ သူလူဝ်ႇၸွမ်းလဵင်ႉ ၸွမ်းလဵင်ႉႁင်းၵူၺ်းသူ။ ႁဝ်းမီးပုၼ်ႈၽွၼ်း ဢဝ်မႃးသွၼ်မိူၼ်ၵၢၼ်သိုၵ်းလႄႈ ၵူၺ်းၵႃႈ ပေႃးတိုၵ်းၵၼ်မႃး ဢဝ်ႁဝ်း ဢဝ်ဢွၵ်ႇတၢင်းၼႃႈ ဢဝ်ၶဝ်ႈတၢင်းၼႃႈတၢင်း လၵ်ႉပၢႆႈဢမ်ႇလႆႈ မိူဝ်းဢဝ်ပေႃႈမႄႈမၼ်းၼႃႇ ယူႇၼႂ်းပိုၼ်ႉတီႈၶဝ်ၼႃႇ။ ဢၼ်ၸိူဝ်းၼႆႉၼႆႉ မၼ်းပဵၼ်ငဝ်းလၢႆး ငဝ်းၼၢင်း တီႈဝႃႈ ဢဝ် ႁဝ်းမီးၶွင်လီၶွင်ဝၢၼ်ၼႃႇၼေႃႈ၊ ၵူၺ်းၵႃႈ ႁဝ်းပွႆႇမႅင်းမူၼ်းမႃးၶႆႇၶၢင်သႂ်ႇ ၵမ်းလိုၼ်းမႃး မၼ်းယဵၼ်းပဵၼ်ၼွၼ်ႇဢႃႈ ၼႃႇ။ ပေႃးမၼ်းယဵၼ်းပဵၼ်ၼွၼ်ႇၵႂႃႇၼႆ ဢမ်ႇမီးၵေႃႉလႂ်ၶႂ်ႈၵိၼ်ၼေႃႈ။ ၶဝ်ႈၽၵ်းလီၽၵ်းဝၢၼ်ႁဝ်းၼၼ်ႉ ႁဝ်းဝႃႈ ႁဝ်းမီးၼိူဝ်ႉမီးပႃၼႆႉ ႁဝ်းဢမ်ႇႁႃတီႈဝႆႉမၼ်းၶႅမ်ႉၶႅမ်ႉ။ ပေႃးဝႃႈ မႅင်းမူၼ်းတူဝ်လႂ်တူဝ်ၼိုင်ႈ ဝိၼ်မႃးၸပ်းသႂ်ႇၼႆ လိုမ်းႁၼ် ၵမ်းလဵဝ်ၵေႃႈ ယဵၼ်းပဵၼ်ၼွၼ်ႇဢႃႈ ၼႃႇ။ ပေႃးမၼ်းပဵၼ်ၼွၼ်းယဝ်ႉၼႆ လီဢွၼ်ၵၼ်လီဢႅင်ႈ ဢဝ်ပႅတ်ႈယဝ်ႉၶႃႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တွင်ႈဝႃႈ ပေႃးႁဝ်းၶႃႈမႃးတူၺ်းၼႆ ငဝ်းလၢႆးဢၼ်တေၵိူတ်ႇၶိုၼ်ႈတၢင်းၼႃႈၼၼ်ႉ တႆးႁဝ်းၶႃႈႁၼ်ယဝ်ႉ ဢမ်ႇလူဝ်ႇဢဝ်ပေႇတၢင်ႇၵႃႇလႃႇတီႈလႂ်မႃး။ မိူဝ်ႈလဵဝ်ၼႆႉ မၢၼ်ႈၵေႃႈ သမ်ႉၶိုင်ထႅင်ႈလၢႆလၢႆလႃႇၼႆ မၢၼ်ႈၼႆႉ မိူဝ်ႈလဵဝ်ၼႆႉ မၼ်းၵေႃႈတဵၵ်း ဢၼ်မၼ်းတဵၵ်းႁႅင်းလႄႈ ပိူၼ်ႈၼႆႉတဵၵ်း TNLA ၼေႃႈ၊ မၼ်းတဵၵ်း TNLA ယွၼ်ႉပိူဝ်ႈသင်ၼႆ မၼ်းၶႂ်ႈႁႂ်ႈ TNLA ၼႆႉ မႃးပဵၼ်ႁႅင်းမၼ်းလႄႈ မၼ်းတဵၵ်းၶႃႈ။ ယွၼ်ႉပိူဝ်ႈ ပေႃးတေၵႂႃႇတေႃႇသူႈတေႃႇၵူဝ်းၵၢင်ႉၵမ်းသိုဝ်ႈၼႆ သိုၵ်းမၢၼ်ႈၼႆႉ ႁႅင်းမၼ်းႁပ်ႉမိုဝ်းၵူဝ်းၵၢင်ႉလႆႈတႄႉတႄႉ။ ယွၼ်ႉပိူဝ်ႈသင်ၼႆ ယွၼ်ႉပိူဝ်ႈၵူဝ်းၵၢင်ႉမီးၶႄႇတၢင်းလင်။ ၵမ်းၼႆႉ TNLA ၼႆႉ ဢမ်ႇမီးၶႄႇယူႇတၢင်းလင်။ မၼ်းၸၢင်ႈမႃးပိုင်ႈသိုၵ်းမၢၼ်ႈၶိုၼ်းဢေႃႈၼႆ။ ၸင်ႇဝႃႈ သိုၵ်းမၢၼ်ႈၼႆႉ တဵၵ်းႁႂ်ႈတပ်ႉသိုၵ်း TNLA ၶဝ်ထွႆၼႆႉ ၼိုင်ႈ ၼမ်ႉၶမ်း၊ သွင် ၼမ်ႉတူႈ၊ သၢမ် မိူင်းငေႃႉ၊ သီႇ မိူင်းလူင် ၼေႃႈ။ သီႇတီႈၼႆႉ သိုၵ်းမၢၼ်ႈၸႂ်ႉ TNLA ထွႆၶႃႈ။ ၵမ်းၼႆႉ ပေႃးသိုၵ်းမၢၼ်ႈၸႂ်ႉ TNLA ထွႆတီႈၼၼ်ႈၼႆ မၼ်းတေၵိုတ်း မိူၼ်ၸိူင်ႉၼင်ႇ ၼမ်ႉသၼ်ႇ ဝၢၼ်ႈတူင်ႈ မၼ်းတေၶိုၼ်းယူႇလႆႈယူႇသွင်ပိုၼ်ႉတီႈၼႆႉ။ ယွၼ်ႉပိူဝ်ႈသွင်ပိုၼ်ႉတီႈၼႆႉ သိုၵ်းမၢၼ်ႈၶဝ် မၵ်းမၼ်ႈဝႆႉၼႂ်းပၵ်းပိူင်လၵ်းမိူင်း 2008 ၼေႃႈ ဢၼ်ပဵၼ်တီႈၽွင်းငမ်းတူဝ်ၵဝ်ႇၶွင် TNLA ၶဝ်။ မိူဝ်ႈလဵဝ်ၼႆႉ မၢၼ်ႈၼႆႉ တဵၵ်းယွၼ်ႉၼႆႉၶႃႈၼႃႇ၊ တဵၵ်းယွၼ်ႉႁႂ်ႈလႆႈသီႇဢၼ်ၼႆႉၼေႃႈ၊ ႁႂ်ႈလႆႈသီႇဢၼ်ၼႆႉ။ မိူၼ်ၸိူင်ႉၼင်ႇ ၼမ်ႉတူႈ မိူၼ်ၸိူင်ႉၼင်ႇ ၼမ်ႉၶမ်း မိူၼ်ၸိူင်ႉၶႃႈဝႃႈၼေႃႈ၊ ယဝ်ႉၵေႃႈ မိူင်းငေႃႉ မိူင်းလူင် ၼႂ်းသီႇတီႈၼႆႉ ႁႂ်ႈထွႆပၼ်သိုၵ်းမၢၼ်ႈ။ ၵေႃႈလႆႈ ပေႃး TNLA ဢမ်ႇၶႂ်ႈထွႆၼႆ TNLA တေလႆႈႁိုဝ်၊ တေလႆႈငူပ်ႉငီႉတေႃႇသိုၵ်းမၢၼ်ႈသေ သူၵေႃႈယူႇ ႁဝ်းၵေႃႈယူႇ လႆႈၼမ်ႉၶမ်းၼႆႉ ၼႂ်းဝဵင်းသူယူႇ ဝၢၼ်ႈၼွၵ်ႈႁဝ်းယူႇလႄႈ ဢၼ်ၼႆႉ ငဝ်းလၢႆးၼႆႉ ၸၢင်ႈပဵၼ်မႃး။ ၵေႃႈလႆႈပဵၼ်ၸိူင်ႉၼႆမႃးၼႆ မၼ်းမီးၽၢႆႇ TNLA ၼႆႉ မႃးႁူမ်ႈမၼ်းၼႃႇ သိုၵ်းမၢၼ်ႈၼႆႉ။ ၵေႃႈလႆႈ ပေႃး TNLA တိုၵ်းပေႃးၼႆၸိုင် TNLA ၼႆႉ မၼ်းမီးႁႅင်းတေမႃးၸွႆႈမၼ်း၊ ၽႂ်တေမႃးၸွႆႈမၼ်းၵေႃႈ ဢမ်ႇႁတ်းၸွႆႈ။ ပေႃးတိုၵ်းသိုၵ်းမၢၼ်ႈၼႃႇ မီးၸုမ်းလႂ်ႁတ်းၸွႆႈမၼ်းၼေႃႈ ၵမ်းၼႆႉ။ ပေႃးမၼ်းၵႂႃႇႁူမ်ႈ PDF ၶိုၼ်းတိုၵ်းၶိုၼ်းယၢင်ႈၵမ်းၼႆ ယင်းၶႅၼ်းတေႁဵတ်းႁႂ်ႈၶႄႇၼၼ်ႉ မီးမၼ်းႁႅင်းလိူဝ်ၵဝ်ႇ။ မၼ်းၸၢင်ႈၵႂႃႇႁူမ်ႈၽႂ်ၵေႃႈၼႆ မၼ်းတေလႆႈႁိုဝ်၊ မၼ်းတေလႆႈယွမ်း ဢုပ်ႇဢူဝ်းၵၼ်တင်းသိုၵ်းမၢၼ်ႈ။ ၼမ်ႉၶမ်းၼႆႉ မိူၼ်ၸိူင်ႉၼင်ႇ သၶၢၼ်းတွင်ႇ ပၼ်သိုၵ်းမၢၼ်ႈယူႇၶိုၼ်းၼႆ၊ ၼႂ်းဝဵင်းၼမ်ႉၶမ်း ပၼ်သိုၵ်းမၢၼ်ႈယူႇၶိုၼ်းၼႆ၊ ဝၢၼ်ႈၼွၵ်ႈၸိူဝ်းၼႆႉၵေႃႈ ႁႂ်ႈ TNLA ယူႇလႆႈ ယူႇၵႂႃႇ ယူႇၵၼ်ၵႂႃႇ ပွင်ႇလႅင်းၵၼ်ၵႂႃႇ လႆႈမႃးလႆႈၵေႃႈ ပွင်ႇလႅင်းၵၼ်။ ပေႃး TNLA ၶႂ်ႈယူႇၼႂ်းသီႇၸႄႈတွၼ်ႈ သီႇၸႄႈဝဵင်းၼႆႉ မၼ်းၵေႃႈလႆႈၵႂႃႇၼႅဝ်းၼႆႉၼႃႇ။ မိူၼ်ၸိူင်ႉၼင်ႇ ၼမ်ႉတူႈၼႂ်းဝဵင်းၼႆႉ ပၼ်သိုၵ်းမၢၼ်ႈယူႇဢႃႈ၊ ဝၢၼ်ႈၼွၵ်ႈၼႆႉ ပၼ် TNLA ယူႇဢႃႈ။ ပေႃးသိုၵ်းမၢၼ်ႈတေဢွၵ်ႇဝၢၼ်ႈၼွၵ်ႈ သိုၵ်းမၢၼ်ႈၵေႃႈ လူဝ်ႇပွင်ႇပၼ် TNLA ႁေ မၼ်းတေၵႂႃႇလၢႆးၼႆႉၶႃႈ။ မိူၼ်ၸိူင်ႉၼင်ႇ ၵူႈပွၵ်ႈၼႆႉၼႃႇၼေႃႈ တင်ႈမိူဝ်ႈ မိူၼ်ၸိူင်ႉၼင်ႇ မိူဝ်ႈ RCSS ၶဝ် သိုၵ်းမၢၼ်ႈၶဝ် တေၸႃႉဢုပ်ႇငမ်းယဵၼ်ၼၼ်ႉၶႃႈၼေႃႈ။ မိူဝ်ႈပီ 2011 ၶႃႈၼေႃႈ မိူၼ်တင်းၶႃႈၼေႃႈ။ ၼႂ်းဝဵင်းၼႆႉ မိူၼ်ၸိူင်ႉၼင်ႇ လၢႆးၶႃႈၸိူဝ်းၼႆႉ မိူင်းၵိုင်ၸိူဝ်းၼႆႉ မိူင်းၼွင်ၸိူဝ်းၼႆႉ သိုၵ်းမၢၼ်ႈတေဢမ်ႇ သိုၵ်းပႃႇတီႇမႂ်ႇသုင်ၸိုင်ႈတႆး တေဢမ်ႇလႆႈၶဝ်ႈၼႂ်းဝဵင်း။ ပေႃးဝၢၼ်ႈၼွၵ်ႈၸိူဝ်းၼႆႉ သိုၵ်းမၢၼ်ႈ ပေႃးဝႃႈသိုၵ်းမၢၼ်ႈတေမႃးၼႆ သိုၵ်းမၢၼ်ႈတေလႆႈပွင်ႇလႅင်း။ ၵမ်းၼႆႉ ပေႃးဝႃႈမႃးၼႆ ပေႃးတေတိုၵ်းၵေႃႈ ဢမ်ႇၸၢင်ႈတိုၵ်းၼႃႇ၊ ပေႃးတိုၵ်းပုပ်ႉ မၼ်းတေႁဵတ်းႁႂ်ႈၵူၼ်းမိူင်းတုၵ်ႉၶ ဢမ်ႇၸၢင်ႈတိုၵ်း။ မိူၼ်ၸိူင်ႉၼင်ႇ ၶွင်ႇသီႇၶိုၼ်းၸိုင်ႈတႆးၵေႃႈ ယၢမ်ႈၺႃးမႃးၸိူင်ႉၼၼ်ၼေႃႈ။ မိူဝ်ႈလဵဝ်ၼႆႉ TNLA ၵေႃႈ သိုၵ်းမၢၼ်ႈတေဢဝ်ၼႅဝ်းတၢင်းၼႆႉ မႃးၸႂ်ႉတေႃႇမၼ်းၼေႃႈ၊ ႁႂ်ႈမၼ်းပေႃးဝႃႈ ပေႃးၼင်ႇၵေႃႈ ဝၢၼ်ႈၼွၵ်ႈၼႆႉ ႁဝ်းယူႇ ၼႂ်းဝဵင်းသူယူႇလႄႈ ၵမ်းၼႆႉ မၼ်းတေၵႂႃႇတုၵ်ႉၶၽႂ်ၶႃႈ ၵမ်းၼႆႉ။ ပေႃးၵႂႃႇယူႇၼႂ်းဝဵင်း လႆႈယူႇၵတ်းယဵၼ်၊ ပေႃးယူႇဝၢၼ်ႈၼွၵ်ႈ ၵမ်းဝႃႈမၢၼ်ႈမႃးပေႉၵိၼ်ဝႃႈ ၵမ်းသိုၵ်းၸၢဝ်းၶိူဝ်းမႃးပေႉၵိၼ်ဝႃႈၼႆ ၵူၼ်းဝၢၼ်ႈၼွၵ်ႈၼႆႉ ယူႇယၢပ်ႇဢႃႈ ဢွၼ်ၵၼ်ပၢႆႈၶဝ်ႈၼႂ်းဝဵင်း။ ပေႃးပၢႆႈၶဝ်ႈၼႂ်းဝဵင်းၵေႃႈ ၵႂႃႇယူႇၼႂ်းဢွင်ႇၵွတ်ႇသိုၵ်းမၢၼ်ႈၼႆ ပဵၼ်ဢၼ်ႁႅင်းၽႂ်ၶႃႈ ဝၼ်းမိူဝ်ႈၼၼ်ႉမႃး ၵေႃႈပဵၼ်ဢၼ်ႁႅင်းသိုၵ်းမၢၼ်ႈၶိုၼ်းၶႃႈ ၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၸင်ႇလႆႈဝႃႈ ဢၼ်ၼႆႉၵေႃႈ ပဵၼ်ငဝ်းလၢႆးတီႈဢၼ်ဝႃႈ သိုၵ်းမၢၼ်ႈၶဝ်ၼႆႉ လဵၼ်ႈဝႆႉၼႅဝ်းတၢင်းၵၢၼ်မိူင်းၵၢၼ်သိုၵ်းဢၼ်ၼႆႉ။ မိူဝ်ႈလဵဝ်ၼႆႉ မၼ်းတဵၵ်းထီႇၼႆႉတႄႉၼေႃႈ၊ မၼ်းတဵၵ်းတႄႉ။ ပေႃးမၼ်းတဵၵ်းထီႇၼႆႉၵေႃႈ တေတိုၵ်းမၼ်းၼႃႇ ဢမ်ႇမီးႁႅင်းတိုၵ်းဢဝ်ၶႃႈၼႃႇ ၵမ်းၼႆႉၼႃႇ။ သင်ဝႃႈတိုၵ်းၵၼ်ၶိုၼ်ႈမႃးၼႆ ထီႇၼႆႉ မၼ်းတေၺႃးၼမ်ဢႃႈ ယွၼ်ႉပိူဝ်ႈဢမ်ႇမီးတူဝ်ၸွႆႈမၼ်းၼႃႇ။ သိုၵ်းမၢၼ်ႈၼႆႉ တေၶိူင်ႈမိၼ်ႁူတ်ႇပၼ်မၼ်းတႄႉတႄႉ။ ပေႃးသိုၵ်းမၢၼ်ႈမၢင်ၼႆႉ ပေႃးၼမ်ႉၶမ်းၼႆႉ မၼ်းဢၢၼ်းၵႂႃႇဢဝ်ၼႆ မၼ်းတေဢမ်ႇဢဝ်ၶိူင်ႈမိၼ်ၼႆႉ မၢင်ၼမ်ႉၶမ်းတဵမ်တီႈ၊ မၼ်းတေဢမ်ႇမၢင်ၼမ်ႉသၼ်ႇ ႁႂ်ႈသိုၵ်းထီႇၼႆႉ ထွႆဢွၵ်ႇမႃးယူႇၼမ်ႉသၼ်ႇ။ ယဝ်ႉၵေႃႈ မၢင်ဝၢၼ်ႈတူင်ႈ ႁႂ်ႈထီႇၼႆႉ မႃးၵႅတ်ႇၶႄတီႈဝၢၼ်ႈတူင်ႈ ႁႂ်ႈမၼ်းဢဝ်ႁႅင်းသိုၵ်းတၢင်းမုၼ်းထွႆမႃး။ ပဝ်ႉမၢႆမၼ်းလႄႈၼႃႇ သိုၵ်းမၢၼ်ႈၼႆႉၼႃႇ မၼ်းတေမၢင်တၢင်းၼွၵ်ႈ ႁႂ်ႈတၢင်းၼႂ်းၵျွၵ်ႉဢွၵ်ႇမႃးၼႃႇ မၼ်းႁဵတ်းၸိူင်ႉၼၼ်။ တႄႇဝႃႈ ဢၼ်ၼၼ်ႉၼႆႉ မိူဝ်ႈလဵဝ်တႄႉ မၼ်းတိုၵ်ႉငူပ်ႉငီႉဢေႃႈၼေႃႈ၊ သိုၵ်းမၢၼ်ႈၼႆႉ ငူပ်ႉငီႉႁႂ်ႈထီႇၼႆႉၼႆႉထွႆ။ ပဝ်ႉမၢႆမၼ်းတႄႉ မၼ်းၶႂ်ႈထီႇၼႆႉၼႆႉ ယႃႇပဵၼ်ၽေးတေႃႇမၼ်း ႁႂ်ႈဢုပ်ႇၵၼ်ငူပ်ႉငီႉၵၼ်လႆႈ ယႃႇပဵၼ်ၽေးတေႃႇမၼ်း။ ၵေႃႈဝႃႈ ၼႂ်းဝဵင်းၵေႃႈထွႆမၼ်းၼႆ ဝၢၼ်ႈၼွၵ်ႈၵေႃႈ ထီႇၼႆႉၶဝ်ယူႇဝႆႉ မၼ်းၸင်ႇၵွႆႈသၢင်ႈဢဵၼ်ႁႅင်းမၼ်းသေလႄႈ ၶိုၼ်းၶႂၢၵ်ႈဢဝ်ၼႃႈလိၼ်ၼႂ်းၼႃႈတီႈၵူဝ်းၵၢင်ႉ ၵမ်းလိုၼ်းမၼ်းၼႃႇ။ မိူဝ်ႈလဵဝ်တႄႉ မၼ်းပႆႇၸၢင်ႈတူင်ႉ မၼ်းပႆႇၸၢင်ႈၶႂၢၵ်ႈဢဝ်ၼႂ်းၵူဝ်းၵၢင်ႉ ယွၼ်ႉပိူဝ်ႈၼႆ ပေႃးၵႂႃႇမၢင်ၵူဝ်းၵၢင်ႉၼႆ ၵူဝ်းၵၢင်ႉၼႆႉ မၼ်းၸၢင်ႈၶိုၼ်းမႃးလႅၼ်ႈယိပ်းမိုဝ်းၶၢင်ၼႆ လႅၼ်ႈၵႂႃႇယိပ်းမိုဝ်း TNLA ၼႆ လႅၼ်ႈၵႂႃႇယိပ်းမိုဝ်း SSPP ၼႆ ၸၢင်ႈပဵၼ်ဢဵၼ်ႁႅင်းမႃးၶႃႈ။ ယွၼ်ႉပိူဝ်ႈၵူဝ်းၵၢင်ႉမီးႁႅင်းငိုၼ်းဢႃႈၼႃႇ။ ၵမ်းၼႆႉ TNLA ၼႆႉ မီးႁႅင်းငိုၼ်း လိူဝ်သေမီးႁႅင်းငိုၼ်းၼႆ TNLA ၼႆႉ ဢၼ်ၶဝ်ႁၢင်ႈႁႅၼ်းႁဵတ်းယၢမ်းၶဝ် ၵူႈၸိူဝ်ႉၵူႈလွင်ႈ မၢၵ်ႇတႅၵ်ႇၶဝ် ဢၼ်ဢၢၼ်းတႃႇတေမႃးႁဵတ်းပၢႆးမၢၵ်ႈမီးၶဝ်ၼႃႇၶႃႈၼေႃႈ။ ၵမ်းလိုၼ်းသုတ်းမႃးၼႆႉ TNLA ၶဝ်ၼႆႉ လႆႈဢဝ်မၢၵ်ႇၶဝ်ၼၼ်ႉ တႅၵ်ႇလူင်းၵႂႃႇၵေႃႈ လူႉသုမ်းၵႂႃႇတင်းၼမ်တင်းလၢႆၶႃႈၼေႃႈ။ ဢမ်ႇဝႃႈငိုၼ်းတွင်း ဢမ်ႇဝႃႈဢုတ်ႉၸႃႇပိတ်ႉၸေး ၶူဝ်းၶွင်ငိုၼ်းၶမ်းၵူၼ်းမိူင်း ယဝ်ႉၵေႃႈ ၵူၼ်းမိူင်း ဢသၢၵ်ႈႁၢႆၸႂ်ၵူၼ်းမိူင်းၼႆႉ ဢၼ်ၼႆႉ ႁဵတ်းႁႂ်ႈတပ်ႉသိုၵ်း TNLA ၼႆႉ ဢဝ်ဢူၼ်ႈဢွၼ်ႇၵႂႃႇၼေႃႈ ႁႅင်းၵွင်ႈႁႅင်းၵၢင်ႇမၼ်းၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ယွၼ်ႉပိူဝ်ႈၸိူင်ႉၼၼ်လႄႈ တေဝႃႈ ပေႃးၶႃႈမႃးတူၺ်းၼႆ တၢင်းၼႃႈၼႆႉ ၵၢၼ်မိူင်းဢၼ်တီႈမၢၼ်ႈတေလဵၼ်ႈတေႃႇႁဝ်းၼၼ်ႉၼႆႉ ပေႃးၸုမ်းလႂ် ဢိူဝ်ႈ ငၢႆႈ ၵေႃႈပွႆႇၸုမ်းၼၼ်ႉယူႇၵႂႃႇ၊ ပေႃးၸုမ်းလႂ်လႅပ်ႈၵႅၼ်ႇၶႅင်ၶိုၼ်ႈမႃး ႁႃတၢင်းၽိတ်းသႂ်ႇမၼ်းၼႆလႄႈ တိုၵ်းမၼ်းပႅတ်ႈဢႃႈ။ မၢၼ်ႈၼႆႉ မၼ်းတေၸႂ်ႉလွၵ်းလၢႆးၼႆႉ ၸႂ်ႉလွၵ်းလၢႆးလွၵ်ႇႁႂ်ႈ ၸႂ်ႉလွၵ်းလၢႆးယွၵ်ႇႁႂ်ႈၼေႃႈ၊ ယွၵ်ႇလႅၼ်ၼၼ်ႉၶႃႈၼေႃႈ၊ လွၵ်ႇၵေႃႈႁႂ်ႈၵူဝ် ယွၵ်ႇၵေႃႈဢမ်ႇလႆႈ လွၵ်ႇၵေႃႈဢမ်ႇလႆႈ မၢင်တႄႉၼႃႇ သိုၵ်းမၢၼ်ႈၼႆႉ တေႁဵတ်း တေၵႂႃႇၼႅဝ်းတၢင်းဢၼ်ၼႆႉၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ် ၼႂ်းမိူင်းတႆးၼႆႉ ပေႃးႁဝ်းမႃးတူၺ်းတႄႉ မၼ်းပဵၼ်ပိုၼ်ႉတီႈ တီႈၵတ်းယဵၼ်၊ ၵူၺ်းၵႃႈ ၵူႈၽၢႆႇၼၼ်ႉ ၽႂ်ယိုတ်းလႆႈမိူင်းတႆး ပၢႆးမၢၵ်ႈမီးၶူဝ်းၶွင်တႂ်ႈလိၼ်ၼႆႉ လႆႈဝႃႈပဵၼ်သထေးလိပ်းၵႂႃႇၼႃႇ။ ၵေႃႉလႂ်ယိုတ်းလႆႈမိူင်းတႆးၵေႃႈ ၵေႃႉၼၼ်ႉလႆႈၽွၼ်းလီၵႂႃႇ။ မိူၼ်ၸိူင်ႉၼင်ႇ တႆးႁဝ်းယိုတ်းလႆႈၼႆၵေႃႈ တႆးႁဝ်းၵေႃႈလႆႈၽွၼ်းလီၵႂႃႇ၊ ပေႃးတႆးႁဝ်းဢမ်ႇယိုတ်းလႆႈၼႆၵေႃႈ ၽႂ်မႃးယိုတ်းၵေႃႈ ၸုမ်းၼၼ်ႉလႆႈၽွၼ်းလီၵႂႃႇ။ ၵမ်းၼႆႉ မၼ်းပဵၼ်ၵၢပ်ႈပၢၼ်မႂ်ႇ မၼ်းဢမ်ႇၸႂ်ႈၵၢပ်ႈပၢၼ်ၵဝ်ႇၶႃႈၼေႃႈ။ ၵူႈပွၵ်ႈၼႆႉ ပေႃးၵႂႃႇယိုတ်းလႆႈၼႆ မၼ်းမွၵ်ႈဢဝ်ပွၵ်ႉတူး ဢဝ်သဵမ်ၶုတ်းဢဝ်ဝႆႉ ဢဝ်ႁႅင်းၵူတ်းၶုတ်းဢဝ်ဝႆႉ ၶူဝ်းၶွင်တႂ်ႈလိၼ်ၼႆႉ ဢမ်ႇသဵင်ႈလႆႈ။ ၵူၺ်းၵႃႈ ၵၢပ်ႈပၢၼ်မိူဝ်ႈလဵဝ်ၼႆႉ ပိူၼ်ႈမီးၶိူင်ႈၸႅတ်ႈတူၺ်းဝႃႈ တႂ်ႈလိၼ် ပိုၼ်ႉလိၼ်ဢၼ်ၼႆႉ မၼ်းမီးသင် ၶူဝ်းၶွင်ဢီႈသင်။ ၵမ်းၼႆႉ ပိူၼ်ႈတေမိူဝ်းဢဝ် ပေႃးမၼ်းဢဝ်ယၢပ်ႇ ပိူၼ်ႈတေပိုတ်ႇၼႃႈလိၼ်ၼႆႉ ၸႂ်ႉရပိူတ်ႇၼေႃႈ ၸႂ်ႉမၢၵ်ႇတႅၵ်ႇ ဢၼ်ႁႅင်းယႂ်ႇယႂ်ႇၼၼ်ႉၶႃႈၼႃႇ။ ဢၼ်ၼႆႉပိုတ်ႇၼႃႈလိၼ် ပေႃးပိုတ်ႇၼႃႈလိၼ်လႆႈယဝ်ႉ ဢဝ်လူတ်ႉပႅၵ်ႉၶူဝ်းၼႆႉ ၶုတ်းဢဝ် လူတ်ႉပႅၵ်ႉၶူဝ်း လူတ်ႉထူဝ်းၶူၺ်လိၼ် လူတ်ႉထူဝ်းၼႆႉ တွၼ်ႈလူတ်ႉၶူဝ်း လူတ်ႉထူဝ်း လူတ်ႉပႅၵ်ႉၶူဝ်းၼႆႉ မၼ်းပဵၼ်တွၼ်ႈတႃႇႁဵတ်းသဵၼ်ႈတၢင်းသေ တႃႇတေတေႃႉတၢင်ႇၼေႃႈ။ ၵၢပ်ႈပၢၼ်မိူဝ်ႈလဵဝ်ၼႆႉ မၼ်းဢဝ်ငၢႆႈလိူဝ်ၵူႈပွၵ်ႈၼေႃႈ။ ၵူႈပွၵ်ႈၼႆႉ ၸႂ်ႉၵေႃႇပျႃးပွၵ်ႉတူး ၸႂ်ႉသဵမ်ၵူၺ်း။ ၵူႈပွၵ်ႈၼႆႉ တႃႇတေဢဝ်လႆႈၶူဝ်းၶွင်တႂ်ႈလိၼ်ၼႆႉၶႃႈၼႃႇ။ မိူဝ်ႈပၢၼ်ၵူႈပွၵ်ႈၼႆႉ လုင်းလၢဝ်းႁွၵ်ႇၼႆႉၼေႃႈ ၵူႈပွၵ်ႈၼႆႉ မၼ်းပဵၼ်ပီႈၼွင်ႉၵူၼ်းမိူင်းတႆးႁဝ်း ဢၼ်တၢင်းမိူင်းၵိုင်ၼႆႉၶႃႈၼႃႇ။ ၶဝ်မိူဝ်းၶုတ်းဢဝ်ၼႆႉ မိူဝ်ႈၼၼ်ႉ မိူဝ်ႈပၢၼ်ၼၼ်ႉၼႆႉ ၶဝ်ဢဝ်ၼမ်ၼႃႇၼႃႇ ဢၼ်ပဵၼ်ထၢၼ်ႇ ၶဝ်ႁွင်ႉဝႃႈၽွႆႈၶႃႈၼေႃႈ ဢၼ်ပဵၼ်ၽွႆႈၼႆႉၶႃႈၼႃႇ။ ၶဝ်တေဢဝ်ပွၵ်ႉတူးဢႃႇ ဢဝ်ၵေႃႇပျႃးဝႃႈ ဢဝ်သဵမ်ဝႃႈၼႆ ၶုတ်းဢဝ်ၵေႃႈ မႃးတၢင်ႇလေႃႉၵေႃႈ တေႃႉဢွၵ်ႇၵႂႃႇၶၢႆတေႃႇၶႄႇၶဝ်ၵူၺ်းၼေႃႈ။ ၶႄႇၶဝ်သမ်ႉ ၶိုၼ်းဢဝ်တၢင်ႇမႃး ၶိုၼ်းမိူဝ်းသူင်ႇၵႂႃႇ။ ၵူၺ်းၵႃႈ ဝၢႆးလင်မႃးၼႆႉၼႆ ၵၢပ်ႈပၢၼ်မိူဝ်ႈလဵဝ်ၼႆႉ ပဵၼ်ၵၢပ်ႈပၢၼ်မႂ်ႇ ၵၢပ်ႈပၢၼ်ထႅၵ်ႉၼူဝ်ႇလူဝ်ႇၵျီႇၶႃႈၼေႃႈ။ မီးဢၼ်ၸႅတ်ႈဢၼ်ၸၢမ်းမၼ်းမူတ်း ဝႃႈလွႆလႂ်မီး ႁူၺ်ႈလႂ်မီး မၢင်ပိုၼ်ႉတီႈၼႆႉ ယူႇၼႂ်းတူင်ႈၼႃး ဢၼ်ၵူၼ်းမိူင်းတႆးၶဝ် ႁဵတ်းမႃး 40-50 ပီ ႁဵတ်းၵိၼ်ၼိူဝ်မၼ်းၼေႃႈ ပၢၼ်ပူႇပၢၼ်မွၼ်ႇ ႁဵတ်းမႃးၼႆႉ။ ၵူၺ်းၵႃႈ ပေႃးဝႃႈပိူၼ်ႈမႃးၸႅတ်ႈတူၺ်းဝႃႈ မၼ်းမီးၶမ်းဝႃႈ မီးထၢၼ်ႇႁိၼ်ဝႃႈ မီးလႄႈဢိူတ်ႉဝႃႈၼႆ တူင်ႈၼႃးၼၼ်ႉၵေႃႈ ပိူၼ်ႈတေယွၼ်းသိုဝ်ႉဢဝ် ယွၼ်းသိုဝ်ႉဢမ်ႇပၼ်ၵေႃႈ ပိူၼ်ႈဢဝ်လၢႆ ပေႃးဢမ်ႇၶႂ်ႈၶၢႆၵေႃႈ ပိူၼ်ႈဢဝ်လၢႆ မီးတၢင်းလဵဝ်ၵေႃႈ လႆႈၶၢႆဢႃႇ ၼႃႇ တေဢမ်ႇလႆႈသုမ်းလၢႆၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တွင်းဝႃႈ ဢၼ်ၸိူင်ႉၼၼ်ၼႆႉ ၵၢပ်ႈပၢၼ်မိူဝ်ႈလဵဝ်ၼႆႉ ပေႃးတူၺ်းသိုၵ်းဢၼ်ႁဵတ်းဢဝ်ၸိူင်ႉၼၼ်ၼႆႉ မၼ်းပဵၼ်သိုၵ်းၵၢၼ်မိူင်းႁႃႉၼႆ မၼ်းဢမ်ႇၸႂ်ႈသိုၵ်းၵၢၼ်မိူင်း မၼ်းပဵၼ်သိုၵ်းပၢႆးမၢၵ်ႈမီး ပဵၼ်သုၼ်ႇယႂ်ႇ။ ၵမ်းၼႆႉ ပေႃးဢမ်ႇမီးပၢႆးမၢၵ်ႈမီးၼႆ တႃႇတေလေႃႇလဵင်ႉတပ်ႉသိုၵ်းၵေႃႈ ဢမ်ႇလေႃႇလဵင်ႉလႆႈၼေႃႈ။ ၸူးဢဝ်ၸႂ်ယႂ်ႇ ဢဝ်ၵူၼ်းမိူင်းလဵင်ႉၶဝ်ႈလဵင်ႉၼမ်ႉ ယူႇၵႂႃႇလႆႈ မၼ်းမွၵ်ႈလဵင်ႉလႆႈသိုၵ်းႁၢၼ်ၼႆၵေႃႈ ယူႇၵႂႃႇဝၼ်းဝၼ်းၵူၺ်း။ ၵမ်းၼႆႉ ငိုၼ်းဢၼ်ဝႃႈၼႆႉ ဢမ်ႇလူဝ်ႇ ၼင်ႇႁိုဝ်တေလႆႈသိုၵ်းၼမ် ဢဝ်ငိုၼ်းၼႆႉလဵင်ႉ ၵူၼ်းဢွၼ်ႇၼႆႉၵေႃႈ သႂ်ႇပၼ်ငိုၼ်း ငိုၼ်းလိူၼ်ၵူၼ်းဢွၼ်ႇၵေႃႈ လူဝ်ႇလႆႈ။ ၵမ်းၼႆႉ ပေႃးဢမ်ႇလႆႈ ၵူၼ်းဢွၼ်ႇမၼ်း ဢမ်ႇလႆႈငိုၼ်းလႃးလႃးၵေႃႈ မၼ်းၵေႃႈဢမ်ႇယူႇလႆႈ ၵၢပ်ႈပၢၼ်ၸႂ်ႉငိုၼ်းႁဝ်းၼေႃႈ ဢမ်ႇၸႂ်ႈၵၢပ်ႈပၢၼ် ဢဝ်ယႃႈမူးယႃႈပေႉ ပၼ်ၵၼ်ႁဵတ်းသိုၵ်း ၸိူင်ႉၵူႈပွၵ်ႈၶႃႈၼေႃႈ။ မိူဝ်ႈၵူႈပွၵ်ႈတႄႉ တႆးယၢမ်ႈပဵၼ်မႃးၼႃႇ၊ မိူဝ်ႈၵူႈပွၵ်ႈၼႆႉ တႆးယၢမ်ႈပဵၼ်ၼႃႇ။ ပေႃးဝႃႈ ငိုၼ်းလိူၼ်ဢွၵ်ႇမႃးၼႆႉ မီးငိုၼ်းလိူၼ်ၸၢႆႇ ဢဝ်ယႃႈပၼ်ႁႂ်ႈပေႉငႆႈ သွင်ပေႉ သၢမ်ပေႉၼႆ ၸိူင်ႉၼႆၵေႃႈ ယၢမ်ႈမီးၶႃႈ တႆးႁဝ်း မိူဝ်ႈၵူႈပွၵ်ႈၶႃႈၼေႃႈ။ ၵူၺ်းၵႃႈ မိူဝ်ႈလဵဝ်ၼႆႉ မၼ်းပဵၼ်ၵၢပ်ႈပၢၼ်မႂ်ႇမႃး ၵူႈၽၢႆႇၽၢႆႇ မၼ်းတေလႆႈၸႂ်ႉငိုၼ်း။ ၵမ်းၼႆႉ ၸုမ်းလႂ်မီးႁႅင်းငိုၼ်းၼမ်ၵေႃႈ ၸုမ်းၼၼ်ႉတေမီးႁႅင်းသိုၵ်းၼမ်ဢႃႈ။ ႁဝ်းယူႇတႄႉဢႃႈ ပေႃးၵႂႃႇႁဵတ်းသိုၵ်းတႆး လႆႈငိုၼ်းႁဵင် လႆႈငိုၼ်းလိူၼ် 1000 ႁဝ်းၼႆလႄႈ ပေႃးၵႂႃႇႁဵတ်းသိုၵ်း UWSA လႆႈ 2000 တႆးၵေႃႈ ဢွၼ်ၵၼ်ၵႂႃႇႁဵတ်းသိုၵ်း UWSA ၵေႃႈမီးၼမ်ၶႃႈ။ ၵမ်းၼႆႉ မိူၼ်ၸိူင်ႉၼင်ႇ ၵဝ်ႈၵၢင်ႉဝႆႉၼၼ်ႉၼႃႇ ၼႃႇ ပေႃးႁဵတ်းသိုၵ်းပႃႇတီႇမႂ်ႇသုင်ၸိုင်ႈတႆး လႆႈငိုၼ်း 30,000 ငိုၼ်းမၢၼ်ႈ၊ ပေႃးၵႂႃႇႁဵတ်းသိုၵ်းၵဝ်ႈၵၢင်ႉ လႆႈငိုၼ်း 1000 ငိုၼ်းၶႄႇ ၼၼ်ႉၵေႃႈ 2000 ငိုၼ်းၶႄႇ။ ၵမ်းၼႆႉ ဢွၼ်ၵၼ်ၵႂႃႇႁဵတ်းသိုၵ်းၵဝ်ႈၵၢင်ႉ ယွၼ်ႉဝႃႈ ပိူၼ်ႈတဵၵ်းႁႂ်ႈႁဝ်းၵွတ်ႇၽၢၼ်ဢဝ်ၼႃႇ ၼေႃႈ။ ပေႃးႁဝ်းၵွတ်ႇၽၢၼ်ဢဝ်ၼႆ ပိူၼ်ႈၵႂႃႇႁဵတ်းသိုၵ်းပိူၼ်ႈၵေႃႈ ႁဝ်းတေလႆႈမီးငိုၼ်းလဵင်ႉသၢႆၸႂ်ႁဝ်းၶႃႈၵႂႃႇ၊ ၶဝ်ႈၵေႃႈ ၵူၼ်းမိူင်းလဵင်ႉၵႂႃႇ၊ ငိုၼ်းၸႂ်ႉတိုဝ်းၵေႃႈ ပိူၼ်ႈၸၢႆႇပၼ်ၼႂ်းငိုၼ်းလိူၼ်ၼႆႉ ၵူၼ်းႁဝ်းၵေႃႈ ပဵၼ်ၵူၼ်းပိူၼ်ႈၵူၺ်းၼႃႇ။ တႄႇဝႃႈ မိူဝ်ႈလဵဝ်ၼႆႉ ၵူႈၸုမ်းၸုမ်းၼႆႉ ဢွၼ်ၵၼ်သၢင်ႈဢဵၼ်ႁႅင်းငိုၼ်းၶႃႈၼႃႇ။ ပေႃးမီးဢဵၼ်ႁႅင်းငိုၼ်းၵေႃႈ ၶိူင်ႈလၢၵ်ႈၼၢၵ်ႈမၼ်းၵေႃႈ လႆႈမႃးၶႅမ်ႉမၼ်း။ ပေႃးၶိူင်ႈလၢၵ်ႈၼၢၵ်ႈမၼ်းၶႅမ်ႉၼႆ တေႃႇသူႈၵၼ်မႃး တိုၵ်းၵၼ်မႃး ႁိမ်ၼႃႈလိၼ်ၵၼ်မႃးၼႆ ၸုမ်းၼၼ်ႉၵေႃႈ ပေႉၵႂႃႇ။ ၶိူင်ႈလၢၵ်ႈၼၢၵ်ႈၵေႃႈၶႅမ်ႉ ႁႅင်းၵူၼ်းၵေႃႈၼမ် ၵမ်းၼႆႉ ငိုၼ်းတွင်းၵေႃႈၼမ်ၼႆ ၸုမ်းၼၼ်ႉပဵၼ်ၽၢႆႇပေႉပုၼ်ႈတၢင်းၵၢၼ်သိုၵ်းၵႂႃႇၼႃႇ။ တႄႇဝႃႈ ၵႃႈပၢၼ်မိူဝ်ႈလဵဝ်ၼႆႉ ၸုမ်းလႂ်မီးငိုၼ်း မၼ်းဢမ်ႇၸႂ်ႈဝႃႈ ၵဝ်ပဵၼ်တႆး ၵဝ်တေဢမ်ႇႁဵတ်းသိုၵ်းဝႃႉ၊ ၵဝ်ပဵၼ်ဝႃႉ ၵဝ်တေဢမ်ႇႁဵတ်းသိုၵ်းတႆးၼႆ မၼ်းဢမ်ႇၸႂ်ႈ ၵႃႈပၢၼ်မိူဝ်ႈလဵဝ်။ မၼ်းပဵၼ်ၵႃႈပၢၼ်ဝႃႈ ၽႂ်မီးႁႅင်းငိုၼ်း သိုဝ်ႉၵွင်ႈ မီးၵွင်ႈၶိုတ်းၵၢပ်ႈမၼ်း။ ပေႃးဝႃႈ ယူႇၼႂ်းပိုၼ်ႉတီႈဢၼ်ၼၼ်ႉၼႃႇ ယူႇၼႂ်းပိုၼ်ႉတီႈၸုမ်းလႂ်သေဝႃႈ ပေႃးမၼ်းၵုမ်းၵမ်လႆႈဢႃႈၼႆ မၼ်းတေဢမ်ႇလႆႈၸႅၵ်ႇၽေဝႃႈ ၵူၼ်းၶိူဝ်းၼႆႉ ၵဝ်တေဢမ်ႇဢဝ်မႃးႁဵတ်းသိုၵ်းဢႃႈၼႆ မၼ်းမီးဢႃႈ။ မီးၶိူဝ်းမၢၼ်ႈၶိူဝ်းလဵဝ် တီႈပိူၼ်ႈဢဝ်ႁဵတ်းသိုၵ်းၼႆႉ ၼေႃႈ။ ၶိူဝ်းမၢၼ်ႈၼႆႉ ပိူၼ်ႈႁတ်းဢဝ်ႁဵတ်းသိုၵ်းၶဝ် ယွၼ်ႉပိူဝ်ႈသင်လႃႇၼႆ တႄႉတႄႉၼႆႉ သိုၵ်းတၢဝ်းၶိူဝ်းၼႆႉ မိူဝ်းယိုတ်းလႆႈၼႂ်းပိုၼ်ႉတီႈမိူင်းတႆးၶဝ် ပွတ်းႁွင်ႇၼႆႉ တႃႇတေဢဝ်မၢၼ်ႈမႃးႁဵတ်းသိုၵ်းၼႆႉ ဢမ်ႇႁတ်း။ ယွၼ်ႉပိူဝ်ႈမၢၼ်ႈၼႆႉ မၼ်းပဵၼ်ၵူၼ်းၶိူဝ်းဢၼ်ၸုၼ်ႉတၢႆလႆႈ။ ပေႃးဝႃႈဢဝ်ၶဝ်ဢွၵ်ႇၼႃႈသိုၵ်း ၶဝ်ၵေႃႈလၵ်ႉယိုဝ်းႁဝ်းၶိုၼ်း၊ ပေႃးပွႆႇၶဝ်ယူႇ ၵေႃႈၸၢင်ႈလၵ်ႉယိုဝ်းႁဝ်းၶိုၼ်း ၸၢင်ႈပွႆႇၶၢဝ်ႇ။ ပေႃးၸၢဝ်းၶိူဝ်းၼင်ႇၵၼ်တႄႉ မၼ်းမီးပေႃႈမႄႈယူႇၼႂ်းၵမ်မိုဝ်း။ ပေႃးဝႃႈမၼ်းႁၵ်းလင်ႁဝ်းမိူဝ်ႈလႂ် မိူဝ်းၽဵဝ်ႈပႅတ်ႈပေႃႈမႄႈမိူဝ်ႈၼၼ်ႉ ႁဵတ်းႁႂ်ႈၵူၼ်းႁဝ်းၼၼ်ႉ ၵူၼ်းၶိူဝ်းလႂ်ၶိူဝ်းၼိုင်ႈ မၼ်းဢမ်ႇၸၢင်ႈႁတ်းႁၵ်းလင်မုၵ်ႉၸုမ်းတူဝ်ၵဝ်ႇ။ ၵေႃႈပဵၼ်တႆးယူႇၽၢႆႇတႂ်ႈဝႃႉ ၵေႃႈလႆႈၸွမ်းဝႃႉ၊ ပဵၼ်ဝႃႉယူႇၽၢႆႇတႂ်ႈတႆး ၵေႃႈလႆႈၸွမ်းတႆး။ ၵူၺ်းၵႃႈ ဢၼ်တႆးၵေႃႈဢဝ်ဝႃႉမႃးႁဵတ်းသိုၵ်းၼႆႉတႄႉ မၼ်းမီးဢေႇ ၼေႃႈ၊ မၼ်းမီးဢေႇ။ ယွၼ်ႉပိူဝ်ႈဝႃႉၶဝ်ၼႆႉ ၶဝ်ႁၵ်ႉၶိူဝ်းၶဝ်ၼမ်လိူဝ်သေတႆးတေႃႇတႆး ၼေႃႈ။ တႆးႁဝ်းၼင်ႇၵၼ်ၼႆႉ ႁဝ်းဢမ်ႇပေႃးႁၵ်ႉၶိူဝ်းႁဝ်း။